ၽႂ်သေဢမ်ႇဝႃႈ ဝၢႆးသေႁဵတ်းၵၢၼ်တၢင်းလီၵုသူဝ်ႇယဝ်ႉ ပေႃးဝႃႈၼႆၸိုင် ဢမ်ႇမီးၽႂ်ဢမ်ႇယွၼ်းသူး လႄႈ လွင်ႈယွၼ်းသူးၼၼ်ႉ မၼ်းၵေႃႈပဵၼ်ၽွၼ်းလီပုၼ်ႈတႃႇႁဝ်းယူႇ။ သင်ဝႃႈႁဝ်းမေႃယွၼ်းသူး ပေႃးဝႃႈၼႆၸိုင် ၼႆႉၵေႃႈပဵၼ်ၶေႃႈၼိုင်ႈ ဢၼ်ဢမ်ႇၵိုင်ႇလီယွၼ်းသူး ဝၢႆးသေႁဵတ်းၵၢၼ်တၢင်းလီၵုသူဝ်ႇယဝ်ႉ။ ၽွင်းမိူဝ်ႈတိုၵ်ႉႁၵ်ႉၵၼ်ၼၼ်ႉ ယႃႇယွၼ်းသူး ႁႂ်ႈလႆႈပဵၼ်ၵူႈၵၼ်ၵႂႃႇ ၵူႈၸၢတ်ႈၵူႈပၢၼ်။ လၢႆလၢႆၵေႃႉ ပေႃးဝႃႈပဵၼ်ၵေႃႉႁၵ်ႉၵၼ်မႃးယဝ်ႉသေ ၸႂ်ႉၸၢတ်ႈပၢၼ်ႁူမ်ႈၸွမ်းၵၼ်ၵႂႃႇ ပဵၼ်ဢၼ်မီးတၢင်းသိူဝ်း မေႃပွင်ႇၸႂ်ပၼ်ၵၼ် မေႃဝၢင်းၶႂၢင်းပၼ်ၵၼ် ႁဝ်းၵေႃႈႁၵ်ႉၶဝ် ၶဝ်ၵေႃႈႁၵ်ႉႁဝ်း။ ၽွင်းမိူဝ်ႈတိုၵ်ႉႁၵ်ႉၵၼ်ၼၼ်ႉ ၽႂ်ၽႂ်ၵေႃႈ ၶႂ်ႈႁႂ်ႈယူႇၸွမ်းၵၼ်ၵႂႃႇ တေႃႇၸူဝ်ႈပၢၼ် ဢမ်ႇၶႂ်ႈၽၢတ်ႇၵၼ်။ ဝၢႆးသေႁဵတ်းၵၢၼ်တၢင်းလီၵုသူဝ်ႇ ႁူမ်ႈၸွမ်းၵၼ်ယဝ်ႉၼႆ မၢင်ၵူႈၵေႃႈ တေယွၼ်းသူးဝႃႈ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႂ်ႈလႆႈၵိူတ်ႇမႃးပဵၼ်ၵူႈၵၼ်ၵႂႃႇ ၵူႈၸၢတ်ႈၵူႈပၢၼ်ၼႆ။ လွင်ႈယွၼ်းသူးၸိူင်ႉၼႆ ၽွၼ်းလီဢၼ်တေလႆႈႁပ်ႉၶိုၼ်းၼၼ်ႉ တေဢမ်ႇမိူၼ်ၸိူင်ႉၼင်ႇ မိူဝ်ႈႁဝ်းတေၸႃႉယွၼ်းသူး ယွၼ်ႉႁဝ်းဢမ်ႇႁူႉလႆႈဝႃႈ ၸၢတ်ႈၼႃႈၼၼ်ႉ ႁဝ်းလႄႈၶဝ် တေလႆႈၵႂႃႇၵိူတ်ႇပဵၼ်သင်။ မိူၼ်ၸိူင်ႉၼင်ႇဝႃႈ ၸၢတ်ႈၼႃႈၼၼ်ႉ ၵေႃႉၼိုင်ႈသမ်ႉလႆႈမႃးၵိူတ်ႇပဵၼ်ၵူၼ်းသေ ထႅင်ႈၵေႃႉၼိုင်ႈသမ်ႉ လႆႈမိူဝ်းၵိူတ်ႇပဵၼ်ၶုၼ်ၽီၼၢင်းၽီ ပေႃးဝႃႈၼႆၸိုင် ယွၼ်ႉယၢမ်ႈလႆႈယွၼ်းသူးႁူမ်ႈၵၼ်ဝႆႉ မိူဝ်ႈတိုၵ်ႉပဵၼ်ၵူၼ်းၼၼ်ႉလႄႈ ၽွၼ်းလီဢၼ်လႆႈယွၼ်းသူးဝႆႉၼၼ်ႉၵေႃႈ တေသူၼ်းၸႂ်ႁႂ်ႈၽီလႄႈတင်းၵူၼ်းမႃးႁၵ်ႉၵၼ်။ ၼၼ်ႉမၼ်းၵေႃႈပဵၼ်လွင်ႈယၢပ်ႇၸႂ်ၶွင်တင်းသွင်ၵေႃႉ ယွၼ်ႉၵေႃႉၼိုင်ႈပဵၼ်ၽီ ၵေႃႉၼိုင်ႈသမ်ႉပဵၼ်ၵူၼ်းလႄႈ ဢမ်ႇၸၢင်ႈႁၵ်ႉၵၼ်သေ တေၼႃႈႁိူၼ်းၸွမ်းၵၼ် ယဝ်ႉၵေႃႈ ဢမ်ႇၸၢင်ႈႁူပ်ႉၸၢတ်ႈပၢၼ်ၵၼ်ၵႂႃႇ မိူၼ်ၽဝၵူၼ်းၼင်ႇၵၼ်။ ယွၼ်ႉၼၼ်သေ ယႃႇပေယွၼ်းသူး ႁႂ်ႈလႆႈပဵၼ်ၵူႈၵၼ်ၵႂႃႇ ၵူႈၸၢတ်ႈၵူႈပၢၼ်။ ဢမ်ႇၼၼ်ၵေႃႈ ၸၢတ်ႈၼႃႈၼၼ်ႉ ႁဝ်းလႄႈၶဝ် လႆႈၵိူတ်ႇမႃး ယုမ်ႇယမ်ၼိုင်ႈၵေႃႉၼိုင်ႈသႃႇသၼႃႇၵေႃႈပဵၼ်လႆႈ။ ႁဝ်းလႄႈၶဝ်ၵေႃႈ ၽႂ်ၵေႃႈသမ်ႉမီးလွင်ႈယုမ်ႇယမ်သႃႇသၼႃႇၽႂ်မၼ်းၼမ်ႁႅင်းသေ ၵမ်းၼၼ်ႉ ၵဵဝ်ႇလူၺ်ႈလွင်ႈၶေႃႈၵႂၢမ်း ဢၼ်ယၢမ်ႈလႆႈယွၼ်းသူးႁူမ်ႈၵၼ်ဝႆႉၸၢတ်ႈၵွၼ်ႇၼၼ်ႉသေ ၵေႃႈတေသူၼ်းၸႂ်ႁႂ်ႈတင်းသွင်ၵေႃႉမႃးႁၵ်ႉၵၼ်ၶိုၼ်းသေ တေၼႃႈႁိူၼ်းၸွမ်းၵၼ်။ ၵမ်းလိုၼ်းၵေႃႈ မၼ်းတေပဵၼ်လွင်ႈယၢပ်ႇၸႂ်ၶွင်တင်းသွင်ၵေႃႉ ယွၼ်ႉလွင်ႈယုမ်ႇယမ်ၼိုင်ႈၵေႃႉၼိုင်ႈသႃႇသၼႃႇ။ ဢမ်ႇၼၼ်ၵေႃႈ ၸၢတ်ႈၼႃႈၼၼ်ႉ ႁဝ်းလႄႈၶဝ် လႆႈၵိူတ်ႇမႃးပဵၼ်ၽူႈယိင်းၼင်ႇၵၼ် ပဵၼ်ၽူႈၸၢႆးၼင်ႇၵၼ် သမ်ႉလႆႈၵိူတ်ႇမႃးၼႂ်းဢွင်ႈတီႈဢၼ်ဝၢၼ်ႈမိူင်း ဢမ်ႇယွမ်းႁပ်ႉလႆႈ လွင်ႈၽူႈယိင်းၼင်ႇၵၼ်ႁၵ်ႉၵၼ် ၽူႈၸၢႆးၼင်ႇၵၼ်ႁၵ်ႉၵၼ်ၼၼ်ႉသေ ယွၼ်ႉလႆႈယွၼ်းသူးဝႆႉလႄႈ ၽွၼ်းလီဢၼ်လႆႈယွၼ်းသူးဝႆႉၼၼ်ႉၵေႃႈ တေသူၼ်းၸႂ်ႁႂ်ႈႁဝ်းလႄႈၶဝ်မႃးႁၵ်ႉၵၼ်ၶိုၼ်း ႁဵတ်းႁႂ်ႈႁဝ်းလႄႈၶဝ် လႆႈႁၵ်ႉၵၼ်သိူင်ႇသိူင်ႇသိမ်းသိမ်းသေ ပဵၼ်လွင်ႈဢၼ်ယၢပ်ႇၸႂ်တင်းသွင်တႄႉတႄႉဝႃႈဝႃႈ။ ထိုင်ဝႃႈၸၢတ်ႈၼႆႉ ႁဝ်းလႄႈၶဝ် လႆႈပဵၼ်ၵူႈၵၼ်ၵႂႃႇ တေႃႇၸူဝ်ႈပၢၼ်သေတႃႉၵေႃႈ ၸၢတ်ႈၼႃႈၼၼ်ႉ ႁဝ်းလႄႈၶဝ် တေဢမ်ႇလႆႈပဵၼ်ၵူႈၵၼ်ထႅင်ႈၵေႃႈပဵၼ်လႆႈ ယွၼ်ႉဝႃႈၵၢမ်ႇႁဝ်းဢမ်ႇမိူၼ်ၵၼ်။ ၸၢတ်ႈၼႃႈၼၼ်ႉ ပွႆႇပၼ်ႁႂ်ႈၵုသူဝ်ႇၽွၼ်းလီ ဢၼ်ႁဝ်းလႆႈႁဵတ်းဝႆႉၸၢတ်ႈၼႆႉ ဢွၼ်ၵႂႃႇဢဝ်ၶႃႈလႄႈၼႃ။ ၽွင်းမိူဝ်ႈတိုၵ်ႉႁၵ်ႉၵၼ်ၼၼ်ႉ ယႃႇယွၼ်းသူးႁႂ်ႈလႆႈပဵၼ်ၵူႈၵၼ်ၵႂႃႇ ၵူႈၸၢတ်ႈၵူႈပၢၼ်။ ၸၢတ်ႈၼႃႈၼၼ်ႉ ၵူဝ်လႆႈပဵၼ်တၢင်းႁၵ်ႉဢၼ်ယၢပ်ႇၸႂ်တေႃႇၵၼ်။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။